ၵမ်ႇၽႃႇ မိူဝ်းၼႃႈပၢၵ်ႇပီ ၼီႈပႅင်ႇၾႃႉ ယႃႇသီႇ တေလႆႈမႆႈလိူဝ်တွၼ်း၊ ၵူၼ်းတေၽႄႉတိူၼ်းၼမ်လိူဝ်၊ တီႈလိၼ်မၢင်ဢၼ် ၼမ်ႉတေထူမ်ႈၵႂႃႇ၊ ႁွင်ႈၼမ်ႉႁၢင်ႈလီဢွၼ်ႇ တေႁၢႆၵႂႃႇ၊ ႁၢတ်ႇသၢႆးလူင် တေၵႂၢင်ႈမႃး၊ ၼမ်ႉတေႁႅင်ႈႁွင်ႇ၊ ၵူၼ်းတေဢိုပ်းၶူဝ်းၶွင်၊ ႁိမ်ၸိင်းၵၼ်တေပွင်၊ မဵတ်ႉတႃႇတေႁႅင်ႈႁွင်ႇ၊ သတ်ႉၸႃႇတေၸွၵ်းဢွင်ႇ။ ပူႇထဝ်ႈယွမ်ၵေႃႉၼိုင်ႈတေဝႃႈ၊ မိူဝ်ႈၵဝ်ၵေႃႉလဵၵ်ႉ ၵဝ်ပဵၼ်ၵူၼ်းပီးပၵ်ႉၼႆယူႇ။ ၵေႃႉဢၼ်ယႃႉပႅတ်ႈ တၢင်းႁၢင်ႈလီၵမ်ႇၽႃႇ ပဵၼ်ပူႇမွၼ်ႇႁဝ်းၶဝ်၊ ၵေႃႉဢၼ်ဢဝ်ၵမ်ႇၽႃႇ သိူဝ်းမူၼ်ႈႁဝ်း ယဵၼ်းပဵၼ်ငရၢႆးလူင်ၵေႃႈ ပဵၼ်ပူႇမွၼ်ႇႁဝ်းၶဝ်။ ၸႂ်ဢၼ်ၶႂ်ႈလႆႈၶႂ်ႈပဵၼ်ၽႂ်းၽႂ်း၊ ၸႂ်ဢၼ်ၶႂ်ႈလႆႈပဵၼ်ပုတ်းပဵၼ်တႅင်ႈ၊ ႁဝ်းဢဝ်သၢႆၸႂ်သွင်ဢၼ်ၼႆႉသေ သိုပ်ႇသၢႆၸႂ်ထႅင်ႈ။ ၵဝ်ဢမ်ႇယၢမ်ႈႁၼ် မဵတ်ႉ 500 သေတႃႉ ဢၼ်ၵဝ်လႆႈႁၼ်ယူႇၼႆႉ ပဵၼ်ၵမ်ႇၽႃႇမႆႈလိူတ်ႇ။ ႁဝ်းတေလႆႈယူႇတီႈလႂ် ပႂ်ႉၶၢဝ်းယၢမ်းလႂ်သေ ၶိုၼ်းၼွမ်းတွင်းပၢၼ်ႇ ၸွင်ႇၸဝ်ႈၵဝ်ႇႁပ်ႉဝႃႈ မီးပုၼ်ႈၽွၼ်းလူဝ်ႇတွင်းပၢၼ်ႇၼႆႁိုဝ်။